မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 31 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ ၵေႃႁူမ်ႈသၢင်ႈၸိုင်ႈတႆး ဢွၵ်ႇၶေႃႈပိုၼ်ၽၢဝ်ႇၼႆၶႃႈ။ ၶေႃႈပိုၼ်ၽၢဝ်ႇၼၼ်ႉၶႃႈ ပဵၼ်ၶေႃႈပိုၼ်ၽၢဝ်ႇ ၵပ်းၵၢႆႇလူၺ်ႈ ၽေးသၽႃႇဝ ဢွၵ်ႇမႃးမိူဝ်ႈဝၼ်းထီႉ 30 လိူၼ်ထူၼ်ႈ 3 ပီ 2025 ၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢိင်သၼ်ႇၽႅၼ်ႇလိၼ်ဝႆ တီႈၼႂ်းမိူင်းႁူမ်ႈတုမ် မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ႁၢဝ်ႈႁႅင်းလႄႈ သၢႆၸႂ်ႁိူၼ်းယေးၶူဝ်းၶွင်လႄႈ ၸူဝ်ႈပၢၼ်ၵူၼ်းမိူင်း လႆႈလူႉသုမ်းယႂ်ႇၼမ်လႄႈ ယူႇတီႈၵေႃႁူမ်ႈသၢင်ႈၸိုင်ႈတႆးသေ ယိၼ်းသေလၢႆ မွင်ႇၸႂ်ၸွမ်းၵူၼ်းမိူင်းယူႇတႄႉယဝ်ႉ။ လႆႈႁူႉဝႃႈ မိူင်းၶႄႇ မိူင်းဢိၼ်းတီးယႃး ဢိၵ်ႇပႃး လၢႆလၢႆမိူင်း ဢွၼ်ၵၼ် ၶတ်းၸႂ်သႂ်ႇႁႅင်း တွၼ်ႈတႃႇၸွႆႈထႅမ်ၵူၼ်းမိူင်းႁဝ်းၶႃႈယူႇလႄႈ ယိၼ်းၸူမ်းၶွပ်ႈၸႂ်ထိုင်တႄႉတႄႉယူႇယဝ်ႉ။ မိူဝ်ႈႁဵတ်းသၢင်ႈၵၢၼ်ၵွပ်ႇၵူဝ်ႇၸွႆႈထႅမ် မိူဝ်ႈထူပ်းၽေးသၽႃႇဝၼၼ်ႉ ၶႂ်ႈတိုၵ်းသူၼ်းထိုင် ၵူႈမူႇၵူႈၸုမ်း ၼႂ်းမိူင်းဢိၵ်ႇၼွၵ်ႈမိူင်း ထုၵ်ႇလီၶၢမ်ႈပူၼ်ႉ လွင်ႈၶွင်ႉၶမ် လွင်ႈၶၢတ်ႇၶွပ်ႇ ၵၢၼ်မိူင်းၵၢၼ်သိုၵ်း ၼႃႈလိၼ်ပိုၼ်ႉတီႈ ၸိူဝ်းၼၼ်ႉသေလႄႈ ႁႂ်ႈႁူမ်ႈမိုဝ်းႁဵတ်းသၢင်ႈၵႂႃႇၼႆယူႇယဝ်ႉ။ ၵေႃႁူမ်ႈသၢင်ႈၸိုင်ႈတႆးၵေႃႈ တူဝ်ႈတၼ်းဝႆႉ တွၼ်ႈတႃႇႁူမ်ႈမိုဝ်းၵၼ် ၸွႆႈထႅမ်ႁဵတ်းသၢင်ႈၸွမ်းမူႇၸုမ်း ၼႂ်းမိူင်းဢိၵ်ႇၼွၵ်ႈမိူင်းယူႇယဝ်ႉ။ ၵေႃႁူမ်ႈသၢင်ႈၸိုင်ႈတႆး မီးၵၢၼ်လူင်းမိုဝ်းတူဝ်ထူပ်း ၵၢၼ်ၵွပ်ႇၵူဝ်ႇၸွႆႈထႅမ်ၵူၼ်းမိူင်း မိူဝ်ႈၽွင်းၽေးတၢင်းပဵၼ်ၶူဝ်ႇဝိတ်ႉ 19 ၽေးၼမ်ႉ ၽေးသိုၵ်း ၸိူဝ်းၼၼ်ႉမႃး ၵႃႈၼင်ႇပွင်ပဵၼ်လႆႈယူႇယဝ်ႉ။ ၵပ်းၵၢႆႇလူၺ်ႈလွင်ႈၽေးၽႅၼ်ႇလိၼ်ဝႆ ဢိင်သၼ်ႇ ဢၼ်လႆႈၶၢမ်ႇယူႇၼႂ်းမိူင်းႁူမ်ႈတုမ်ၼႆႉၵေႃႈ ၶတ်းၸႂ်သႂ်ႇႁႅင်း တႃႇတေၸွႆႈထႅမ်ပၼ်ၵူၼ်းမိူင်း ၼႂ်းၼႃႈလိၼ် ဢၼ်ယိုၼ်ႈမိုဝ်းတၢႆၶိုတ်းထိုင်လႆႈၼၼ်ႉယူႇယဝ်ႉ။ မိူဝ်ႈလဵဝ် ၸုမ်းၸၢဝ်းၼႂ်းၵေႃႁူမ်ႈသၢင်ႈၸိုင်ႈတႆးၵေႃႈ ႁႅၵ်ႈသႂ်ႇငိုၼ်းၵွင်ၵၢင်ဝႆႉ တႃႇငိုၼ်းၵျၢပ်ႈ 1800 သႅၼ်သေ တင်ႈတႄႇၼႃႈၵၢၼ် တႃႇတေၸွႆႈထႅမ်ၵူၼ်းမိူင်း ၸိူဝ်းဢၼ်ထူပ်းၽေးဢိင်သၼ်ႇၼၼ်ႉယူႇယဝ်ႉ။ ၵွပ်ႈပိူဝ်ႈၼႆလႄႈ သင်ဝႃႈမီးၵၢင်ၸႂ် ၶႂ်ႈႁူမ်ႈမိုဝ်းၵေႃႁူမ်ႈသၢင်ႈၸိုင်ႈတႆးသေ ၶႂ်ႈသႂ်ႇပႃးငိုၼ်းၸွႆႈထႅမ် ဢမ်ႇၼၼ်ၵေႃႈ လွင်ႈၸွႆႈထႅမ် တၢင်ႇၸိူဝ်ႉတၢင်ႇပိူင် ပေႃးဝႃႈၼႆၸိုင် ၵပ်းသိုပ်ႇမႃးၵေႃႈလႆႈယူႇၼႆၶႃႈ။ ယွၼ်းသူးၵၢဝ်ႇထိုင်ဝႃႈ ၵူၼ်းမိူင်း မိူင်းႁူမ်ႈတုမ် ႁႂ်ႈလွတ်ႈၽေးသၽႃႇဝ ၽေးၵူၼ်းႁဵတ်း ၽေးၶုၼ်မိူၵ်ႈမႆႈ ၼႆသေၵမ်းလူၺ်ႈ ၵေႃႁူမ်ႈသၢင်ႈၸိုင်ႈတႆး ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶေႃႈပိုၼ်ၽၢဝ်ႇ ၵေႃႁူမ်ႈသၢင်ႈၸိုင်ႈတႆး SSJAC ဝႃႈၼင်ႇၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈၼႆႉၵေႃႈ တေၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးတူၺ်းဢိတ်းၼိုင်ႈၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၽႅၼ်ႇလိၼ်ဝႆၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ မၢင်ၸိူဝ်းၼႆႉၵေႃႈ မီးၵႂၢမ်းထၢမ်တင်းၼမ်တင်းလၢႆၶႃႈၼေႃႈ ဝႃႈ ဢေႈ တေပဵၼ်ၽႅၼ်ႇလိၼ်ဝႆ လူင်ပွတ်းႁၼ်ၼႆႉ ႁဵတ်းသင်လႄႈ ပိူၼ်ႈဢမ်ႇမီးလွင်ႈၾၢင်ႉတိုၼ်းလူင်ႈၼႃႈ ပေႃးယဝ်ႉၵေႃႈ ဢမ်ႇမီးၶၢဝ်ႇငၢဝ်းဢီႈသင်ဢွၵ်ႇမႃး ယူႇယူႇၵေႃႈ လႆႈႁၼ်ပဵၼ်ၵႂႃႇ ၸိူင်ႉၼၼ်ၵမ်းလဵဝ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ လႆႈႁၼ်ၽူႈႁူႉၶႃႈၼေႃႈ ၽူႈဢၼ်ၼၼ်ႉၶဝ်ၼႆႉ ပိူၼ်ႈၵေႃႈဢွၵ်ႇမႃးလၢတ်ႈဝႃႈ ၽႅၼ်ႇလိၼ်ဝႆၼႆႉတႄႉၵေႃႈ ႁႂ်ႈပေႃးၸၢင်ႈႁူႉလႆႈ မိူၼ်ၸိူင်ႉၼင်ႇ ၽေးသၽႃႇဝ လႄႈၸိူဝ်းၼႆႉ ၽေးသၽႃႇဝ ၾူၼ်လူင် လူမ်းလူင် ဝႃႈၸိူဝ်းၼႆႉတႄႉၵေႃႈ မၼ်းၵေႃႈဢမ်ႇၸၢင်ႈ ဝႃႈၼႆၶႃႈဢေႃႈ။ ၵူၺ်းၵႃႈဝႃႈ မၼ်းၸၢင်ႈပၵ်းတႃတူၺ်းလႆႈၼႆ ၸိူင်ႉႁိုဝ်ၼႆ ၸၢင်ႈၾၢင်ႉတူၺ်းလႆႈ လွင်ႈပႅၵ်ႇပၢၵ်ႇ လွင်ႈပႅၵ်ႇပိူင်ႈလႅၵ်ႈလၢႆႈ ၼမ်ႉလိၼ်ႁိၼ်ၽႃ ၸိူဝ်းၼႆႉၼေႃႈ။ မိူၼ်ၸိူင်ႉၼင်ႇဝႃႈ လိၼ်ဝႃႈၼမ်ႉဝႃႈ ၵွပ်ႈပိူဝ်ႈဝႃႈ တႂ်ႈလိၼ်ႁဝ်းၶႃႈၼႆႉ မၼ်းမီးၼမ်ႉၶႃႈၼေႃႈ။ သေလႄႈ လွင်ႈလၢၵ်ႇလၢႆးတူဝ်သတ်းၼႆႉၶႃႈ မိူၼ်ၸိူင်ႉၼင်ႇတူဝ်သတ်းၼႆႉ ၶဝ်မီးၸၢင်ႈႁူႉလႆႈဝႃႈ မၼ်းတေၸၢင်ႈၵိူတ်ႇၶိုၼ်ႈဢီႈသင် ၼင်လိၼ်မိူင်းၼႆႉ မၼ်းမီးလွင်ႈလႅၵ်ႈလၢႆႈဢီႈသင်လႄႈ ၸိူဝ်းၼႆႉ ၶဝ်ၸၢင်ႈႁူႉၼႆၶႃႈ။ ဢၼ်ၼႆႉမဵဝ်းၼိုင်ႈ တီႈဢၼ်ၸၢင်ႈႁူႉ။ ႁဵဝ်ႇၵေႃႈ ဢၼ်ၸၢင်ႈႁူႉလႆႈထႅင်ႈၼႆႉတႄႉၵေႃႈ ၾၢႆႇပၵ်းတႃတူၺ်း ဢၼ်ပိူၼ်ႈႁွင်ႉဝႃႈ ၼင်လိၼ်မိူင်း သၽႃႇဝသိင်ႇဝႅတ်ႉလွမ်ႉၼၼ်ႉၶႃႈၼႃႇၼေႃႈ။ ၼႆႉတႄႉၵေႃႈ မၼ်းၵေႃႈတေမီးၶႃႈၼေႃႈ မိူၼ်ၸိူင်ႉဝႃႈ ၾၢႆႇၶဝ်ႁွင်ႉသင် ၾၢႆႇလိၼ်မိူင်း ၾၢႆႇပထဝီဝႃႈ ႁဝ်းဝႃႈၸိူဝ်းၼႆႉ ၵၢၼ်တီႈပၵ်းတႃတူၺ်းၶႃႈၼေႃႈ။ ဢၼ်တႄႉမၼ်းယဝ်ႉၼႆႉၼႆ တၢင်းပွတ်းတွၼ်ႈသၢႆ သၵၢႆးၶႃႈၼေႃႈ ဢၼ်ၸႄႈၵႅင်းဝႃႈ ၸႄႈပုၼ်ႉၼႆႉၼႆ မၼ်းမီးသၢႆၽႅၼ်ႇလိၼ်ဝႆဝႆႉၼႆၶႃႈဝႃႈၼႃႇ ပိူၼ်ႈဝႃႈၼႆ။ ယဝ်ႉၵေႃႈ ၶေႃႈမုၼ်းဢၼ်ၼႆႉ ဢမ်ႇၸႂ်ႈဝႃႈတိုၵ်ႉဢွၵ်ႇမႃးၵူၺ်းၶႃႈၼေႃႈ မၼ်းဢွၵ်ႇမႃးၵေႃႈႁိုင်ယဝ်ႉၼၼ်ႉၶႃႈၼႃႇ ၼႆဝႃႈ မၼ်းမီးသၢႆ ၼႅင်ႈသၢႆ ဢၼ်ၸၢင်ႈႁဵတ်းႁႂ်ႈပဵၼ်ၽႅၼ်ႇလိၼ်ဝႆၼႆၶႃႈၼေႃႈ သၵၢႆးလၢႆးၼႆၶႃႈဝႃႈၼႆၼႃႇ။ မၼ်းပဵၼ်ဝႃႈႁဵတ်းၼႆၶႃႈၼႆႉ ႁဵဝ်ႇလႄႈ သၢႆဢၼ်ၼႆႉသမ်ႉၼႆ ၼႆႉပီႈၼွင်ႉၶႃႈတူၺ်းၶႃႈၼႃႇ မၼ်းလုၵ်ႉမႃးတီႈတင်ႈတႄႇဢၼ်ၼႆႉၶႃႈၼေႃႈ သမုတ်ႉတရႃႇၼႆႉ မၼ်းပဵၼ်သၢႆလူင်ဝႆႉႁဵတ်းၼႆ ဢမ်ႇၸႂ်ႈ သၢႆလူင်းမႃးတၢင်းၼႆႉ မႃးတၢင်းၼႆႉၼေႃႈ သၢႆလုၵ်ႉမႃးတီႈၼမ်ႉသမုတ်ႉတရႃႇၶႃႈၼေႃႈ။ ဢၼ်ၼႆႉပဵၼ်ယၢၼ်ႇၵုင်ႇ ၸွင်ႇမႅၼ်ႈၶႃႈ။ ယဝ်ႉၵေႃႈ ဢၼ်တၢင်းၾၢႆႇၶႂႃၼႆႉသမ်ႉ တေပဵၼ်မိူင်းထႆးၶႃႈၼေႃႈ မိူင်းၵွၵ်ႇ ၵုင်းထဵပ်ႈ ဝႃႈႁဵတ်းၼႆ ၵဵင်းမႂ်ႇ ယူႇတီႈၼႆႈ ႁဵတ်းၸိူင်ႉၼႆၶႃႈၼေႃႈ။ သၢႆၶိုၼ်ႈမႃးတီႈသီလႅင်လႅင်ၼႆႉ ၼေႇပျီႇတေႃႇ ဝႃႈ ၸႄႈၵႅင်း ဝႃႈၸိူင်ႉၼႆၼေႃႈ။ ယဝ်ႉၵေႃႈ ၶိုၼ်ႈမႃး ၶိုၼ်ႈမႃး ႁဵတ်းၸိူင်ႉၼႆၼႆၶႃႈၼႃႇ။ တေႃႇပေႃးမႃးထိုင်တၢင်းၼိူဝ်ၼႆႉ ႁဵတ်းၼႆ သၢႆတီႈဢၼ်မၼ်းပဵၼ်သီလႅင်ၼႆႉတႄႉၵေႃႈ မၼ်းပဵၼ်ထႅဝ်ၼေႇပျီႇတေႃႇ ဝႃႈ ၸႄႈၵႅင်း ဝႃႈ ဝဵင်းလိူဝ်ႇ မၼ်းတလေး ႁဵတ်းၼႆၼႆၶႃႈၼႃႇ။ မၼ်းတေမီးသၢႆသီလႅင်လူင်းဝႆႉ ႁဵတ်းၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ ဢၼ်ၼႆႉၶဝ်ၵေႃႈဝႃႈပဵၼ်သၢႆဢၼ်ၸၢင်ႈၵိူတ်ႇၽႅၼ်ႇလိၼ်ဝႆလႆႈၸိူင်ႉၼႆ။ ၽႅၼ်ႇလိၼ်ဝႆၼႆႉသမ်ႉ မၼ်းတေၸၢင်ႈပဵၼ်ၸိူင်ႉႁိုဝ်ၼႆ လႆႈငိၼ်းၽူႈႁူႉၶဝ်ဝႃႈတႄႉ မၼ်းတေမီးဝႃႈ ဢၼ်ၼႆႉၶႃႈၵေႃႈ ပႆႇလႆႈၵဵပ်းႁွမ်တွမ်ၸူးၶေႃႈမုၼ်းမၼ်းလီလီၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ 100 ပီ မၼ်းပဵၼ်ၼိုင်ႈပွၵ်ႈႁႃႉ၊ 200 ပီ မၼ်းပဵၼ်ၼိုင်ႈပွၵ်ႈႁႃႉ ႁဵတ်းၼႆ မၼ်းတေၸၢင်ႈႁူႉလႆႈၸိူင်ႉၼၼ်ၼႆၶႃႈဝႃႈၼေႃႈ။ တႃႇတေႁူႉလႆႈၸိူင်ႉၼၼ်ၵေႃႈ ၵူၼ်းတီႈပၵ်းတႃၼႂ်းတွၼ်ႈၼႆႉၶႃႈၼေႃႈ ၶဝ်ၵေႃႈမႃးထတ်း ယဝ်ႉၵေႃႈ မႃးလၢတ်ႈလွင်ႈၼႆႉ ႁဵတ်းၼႆၼႃႇၼေႃႈ။ ၵူၺ်းၵႃႈဝႃႈ တီႈမိူင်းႁဝ်းၼႆႉ မၼ်းၵေႃႈ ဢမ်ႇပဵၼ်မႃးႁိုင်ၼႃႇဢမ်ႇတၢၼ်ႇယဝ်ႉၼႆ ႁဵတ်းလႄႈ ၽႂ်ၵေႃႈဢမ်ႇၶဝ်ႈၸႂ်လႆႈ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈ ၵူၺ်းၼႃႇ ပိူၼ်ႈဝႃႈ မၼ်းပဵၼ်ႁၢဝ်ႈႁႅင်းၵႂႃႇ ပွၵ်ႈၵမ်းၼႆႉ ဢမ်ႇၸႂ်ႈဢႃႈ။ တႃႇမၼ်းတေပဵၼ်ထႅင်ႈႁၢဝ်ႈႁႅင်းတႄႉၵေႃႈ လႅပ်ႈတေဢမ်ႇငၢႆႈၼႆဝႃႈၼႃႇ။ ဢၼ်ၼႆႉ ၽူႈႁူႉၶဝ် ပိူၼ်ႈလၢတ်ႈၵူၺ်းၶႃႈၼေႃႈ။ ၵူၺ်းၼႃႇ ႁဝ်းၵေႃႈဢမ်ႇႁူႉလႆႈၼႃႇ ၸႂ်သၽႃႇဝၼႆႉ မၼ်းတေပဵၼ်ႁိုဝ်ႁဵတ်းၼႆၼေႃႈ။ ၵူၺ်းၼႃႇ ဢၼ်တီႈလႆႈသတိတႄႉၵေႃႈ မၼ်းတေၸၢင်ႈပဵၼ် aftershock ၼႆၶႃႈၼေႃႈ။ ဢၼ် aftershock ၼႆႉ မၼ်းတေဝႆပဵၼ်တီႈပဵၼ်တၢင်း ဝႆပဵၼ်တီႈပဵၼ်တၢင်း ၵူၺ်းၵႃႈဝႃႈ မၼ်းဝႆႁႅင်းၶႃႈ။ ဢၼ်ၼႆႉတႄႉၵေႃႈ တေၸၢင်ႈပဵၼ်လၢႆလိူၼ် ၸိူဝ်းၼႆႉလူးၵွၼ်ႇ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ၶႃႈလႆႈငိၼ်းၽူႈႁူႉၶဝ်ၶႃႈၼေႃႈ ပိူၼ်ႈလၢတ်ႈႁေလႄႈ ၶႃႈဢဝ်မႃးၶႆႈၼႄပၼ်ပီႈၼွင်ႉၶႃႈၵူၺ်းၶႃႈၼႃႇ။ ငဝ်းလၢႆးမၼ်းတေပဵၼ်ႁိုဝ်ၵႂႃႇၵေႃႈ ႁဝ်းၵေႃႈ ပႂ်ႉတူၺ်းၵႂႃႇတိၵ်းတိၵ်းၼႆၶႃႈ။ ယွၼ်ႉပိူဝ်ႈဝႃႈ မၼ်းဝႆၸိူဝ်းၼႆႉ ၸႂ်ႈၶႃႈ ၵဵင်းမႂ်ႇၵေႃႈ လႆႈႁပ်ႉႁူႉၶႃႈၼေႃႈ။ မၼ်းယူႇႁၢင်မၼ်းၼႆၶႃႈၼေႃႈ။ ၵဵင်းမႂ်ႇဝႃႈ မိူင်းၵွၵ်ႇဝႃႈ ယဝ်ႉၵေႃႈ လၢႆလၢႆဝဵင်း ႁဵတ်းၼႆၶႃႈၼေႃႈ။ ဢၼ်ပဵၼ်သုၼ်ၵၢင် ၸုတ်ႇသုၼ်ၵၢင်မၼ်းတႄႉ ယူႇတႄႉၵေႃႈ ယူႇတီႈၸႄႈၵႅင်း ႁဵတ်းၼႆၼၼ်ႉၼႃႇၼေႃႈ။ ၶႃႈ တေႃႇထိုင်မိူဝ်ႈဝႃးၼႆႉၼေႃႈ ဝၼ်းထီႉ 30 တွၼ်ႈၵၢင်ၶမ်ႈၼႆႉၶႃႈ ဢၼ်သဵၼ်ႈသၢႆမၢႆ တီႈဢၼ်ပဵၼ်တၢင်းၵၢၼ်ၶႃႈၼေႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးပိုၼ်ၽႄႈၼႆႉ ၵူၼ်းလူႉသဵင်ႈသၢႆၸႂ်ၼႆႉ မီးၵႂႃႇ 1700 ၵေႃႉၶႃႈ။ ဢၼ်မၢတ်ႇၸဵပ်းၼႆႉ မီး 3400 ၵေႃႉ၊ ဢၼ်ႁၢႆလၢႆဝႆႉ မီး 300 ၵေႃႉၼႆၶႃႈ။ ဢၼ်ၼႆႉပဵၼ်ၶေႃႈမုၼ်းတီႈပဵၼ်တၢင်းၵၢၼ် ပဵၼ်ၶေႃႈမုၼ်းလိုၼ်းသုတ်း မိူဝ်ႈဝၼ်းထီႉ 30 ၶၢဝ်းယၢမ်းၵၢင်ၶမ်ႈ 8 မူင်းၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ် မျၢၼ်ႇမႃႇၼၢဝ်း ဢွၵ်ႇဝႆႉၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။